မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 18 ၼႆႉၶႃႈၼေႃႈ။ ယၢမ်းဝၢႆးဝၼ်းၼႆႉၶႃႈ ယၢမ်းတၢင်းၶမ်ႈၶႃႈၼေႃႈ။ ၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼွပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးထတ်းၸွမ်း ဢၼ်လွၵ်းလၢႆးပၢႆးမၢၵ်ႈမီး ၶွင်မိူင်းတႆးႁဝ်းၶႃႈလႄႈသင် ဢၼ်ႁဝ်းၶႃႈ မီးၽူႈဢွၼ်ႁူဝ်လႄႈ တပ်ႉသိုၵ်း တဵမ်ဝၢၼ်ႈတဵမ်မိူင်းယဝ်ႉ ဢမ်ႇႁဵတ်းသင် ပႃႇတႃႇၵူၼ်းမိူင်းတႆးႁဝ်းၶႃႈလႆႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်ဝႃႈ ၵူႈမူႇၵူႈၸုမ်းၼႆၶႃႈၼေႃႈ၊ ၵူႈမူႇၵူႈၸုမ်း ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်တီႈၶႃႈၸၢႆးဝၼ်းလၢတ်ႈၼႆႉ သင်ဝႃႈ ပေႃးဢမ်ႇလႆႈၵိၼ်ထူၼ်ႈၼႆၵေႃႈ ယႃႇတွင်ႉၶူၼ်ႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသူၸဝ်ႈႁဵတ်းယူႇၼၼ်ႉၼႆႉ ႁဵတ်းပၼ်တႃႇၵူၼ်းမိူင်းႁႃႉ ဢမ်ႇၼၼ် ႁဵတ်းပၼ်တႃႇလဝ်ႈပၢၼ်ႇႁႃႉၼႆ ၶိုၼ်းထၢမ်ထိုင်တူဝ်ၸဝ်ႈၵဝ်ႇၼၼ်ႉ တေလီသေပိူၼ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ထၢမ်တူၺ်းတူဝ်ၸဝ်ႈၵဝ်ႇႁေ ၶိုၼ်းလီသေပိူၼ်ႈၼၼ်ႉၼႆ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢၼ်ၵူၼ်းဝၢၼ်ႈၵူၼ်းမိူင်းထၢမ် လႄႈ ဢမ်ႇမီးၵႂၢမ်းတွပ်ႇပၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်း ၶႂ်ႈလၢတ်ႈတေႃႇလႄႈ သူၸဝ်ႈဝၼ်းဝႆႉၸၼ်ႉထၢၼ်ႇယူႇၼၼ်ႉၼႆႉ ဢၼ်သူဝူၼ်ႉဝႃႈ သူပဵၼ်ၸဝ်ႈပဵၼ်ၶုၼ်ၼၼ်ႉ သူဢမ်ႇလႆႈလဵင်ႉၶဝ်ႈၵူၼ်းမိူင်းၶႃႈၼႃႈ။ သူဢမ်ႇလႆႈလဵင်ႉၶဝ်ႈၵူၼ်းမိူင်း၊ သူဢမ်ႇလႆႈႁူမ်လူမ်ႈပၼ်ၵူၼ်းမိူင်း၊ ယဝ်ႉၵေႃႈ လွၵ်းလၢႆးပၢႆးမၢၵ်ႈမီးၵူၼ်းမိူင်းၼၼ်ႉ သူၵေႃႈဢမ်ႇလႆႈၸွႆႈထႅမ်သင်။ ၵူၺ်းၵႃႈ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ သမ်ႉပဵၼ်သင်လႃႇၼႆ ပေႃးႁဝ်းၶႃႈမႃးၶိုၼ်းထတ်းတူၺ်းလီလီၶႃႈၼႃႈ။ လွၵ်းလၢႆးပၢႆးမၢၵ်ႈမီးႁိုဝ် ဢမ်ႇၼၼ် ၵပ်းသိုပ်ႇတိတ်းတေႃႇၼွၵ်ႈမိူင်း တႃႇတေ တႃႇတေၸွႆႈထႅမ်ၵပ်းသိုပ်ႇ လွင်ႈၵၢၼ်ၵႃႉၶၢႆ လွင်ႈၶူဝ်းသူၼ် ၶူဝ်းႁႆႈ ၵၢၼ်ၵႃႉၶၢႆၵူႈမဵဝ်းမဵဝ်းၼၼ်ႉၼႆႉ တပ်ႉသိုၵ်းၼိုင်ႈတပ်ႉသိုၵ်းၼႆႉ တမ်ႉဢမ်ႇႁဵတ်းလႆႈပၼ်တႃႇၵူၼ်းမိူင်း ၵႂႃႇၵပ်းသိုပ်ႇမိူင်းၼၼ်ႉမိူင်းၼႆႉ ၶၢႆဢမ်ႇလႆႈ ရႃးၶႃးၵႃႈၶၼ်ထုၵ်ႇၼႆ ဢမ်ႇမီးၽႂ်ၵႄႈလိတ်ႈပၼ်ႁႃၼႆႉ ပၼ်ၵူၼ်းမိူင်းလႆႈ။ ၵူၺ်းၵႃႈ ဢၼ်ႁဵတ်းပၼ်ၵူၼ်းမိူင်းၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈတိတ်းတေႃႇၵပ်းသိုပ်ႇပၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ႁႂ်ႈလႆႈၵပ်း ႁႂ်ႈလႆႈသိုဝ်ႉ ၶူဝ်းၶွင်ဢၼ်ႁဵတ်းဢွၵ်ႇမႃးၼႂ်းတိုၵ်းႁႆႈလွၵ်းၼႃးလႄႈသင် ဢၼ်ႁဵတ်းဢွၵ်ႇမႃးၼႂ်းသူၼ်ၼႂ်းႁိူၵ်ႈလႄႈသင် ၸိူဝ်းၼႆႉဢမ်ႇမီး။ ၵူၺ်းၵႃႈ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ တိုၵ်ႉၵႂႃႇပုၵ်ႇၵူၺ်း တမ်ႉပႆႇလႆႈဢဝ်ၶဝ်ႈ တမ်ႉပႆႇလႆႈဢဝ်ၶဝ်ႈမႃးထိုင်ႁိူၼ်းထိုင်ယေး။ ဢၼ်ၼႆႉ လွင်ႈၶွၼ်ႇ ၸၵ်းၵႃႉၶွၼ်ႇမႃးၵူႈမဵဝ်း။ ၵဵပ်းၶွၼ်ႇၼၼ်ႉ ၽႅၼ်ႇလိၼ်ၼၼ်ႉ မၼ်းပဵၼ်ၽႅၼ်ႇလိၼ်တပ်ႉသိုၵ်းႁႃႉ ဢမ်ႇၼၼ် ပဵၼ်ၽႅၼ်ႇလိၼ်ၵူၼ်းတင်းမိူင်းႁႃႉ ၼႆ ၶိုၼ်းဝူၼ်ႉတူၺ်းၶႃႈ။ ပေႃးဢၼ်ၵဝ်ၶႃႈလၢတ်ႈၼႆသမ်ႉ သူၸဝ်ႈသမ်ႉတေၽိတ်းၸႂ်ဝႃႈ ၵဝ်ၶႃႈၸၢႆးဝၼ်းၼႆႉ ပေႉမေႃလၢတ်ႈ ပေႉမိူဝ်း ပေႉမေႃသေႇမေႃၼႄးပိူၼ်ႈဢေႃႈၼႆ။ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈၼႃႈ။ ၸဵၼ်ႇၸႃႇတူၺ်းလီလီ ၸဵၼ်ႇၸႃႇတူၺ်းယၢဝ်းယၢဝ်း။ ၶၢဝ်းယၢမ်းဢၼ်တီႈဝႃႈ ႁဵတ်းလီပၼ်တႃႇၵူၼ်းမိူင်းယဝ်ႉ ၵမ်ႉထႅမ်ပၼ်တႃႇၵူၼ်းမိူင်းယဝ်ႉ ၵူၼ်းမိူင်းလိူဝ်ၵိၼ်လိူဝ်ၸႂ်ႉယဝ်ႉၼႆ သူဢမ်ႇလူဝ်ႇလႆႈယွၼ်း သူဢမ်ႇလႆႈၵဵပ်းလေႃႇ။ ၵူၼ်းမိူင်းတိုၼ်းဢဝ်ၵႂႃႇမွပ်ႈဢၢပ်ႈၵိၼ်မၼ်းၵမ်းလဵဝ်ဢႃႈ။ မိူဝ်ႈၼႆႉႁဝ်းၶၢတ်ႇဢၼ်ၼႆႉ မိူဝ်ႈၼႆႉႁဝ်းၶၢတ်ႇဢၼ်ၼၼ်ႉၼႆ ဢမ်ႇလူဝ်ႇလႆႈယွၼ်းၶႃႈ။ ၵူၼ်းမိူင်းတိုၼ်းဢဝ်ၵႂႃႇပၼ်ၵမ်းသိုဝ်ႈယဝ်ႉၼႃႈ၊ ၵူၼ်းမိူင်းတိုၼ်းဢဝ်ၵႂႃႇပၼ်ၵမ်းသိုဝ်ႈယဝ်ႉ။ သင်ဝႃႈႁဵတ်းၼၼ်ႁေ ဢမ်ႇဢဝ်ၵႂႃႇပၼ် ပေႃးၼႆၸိုင် မၼ်းဢမ်ႇၸႂ်ႈၵူၼ်းမိူင်းယဝ်ႉ။ ဢၼ်ၼႆႉၶႃႈၼႃႈ တေလၢတ်ႈၼႄ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်တူဝ်သူၸဝ်ႈဢႃႈ ၸဝ်ႈၼၼ်ႉ ၸဝ်ႈၼႆႉ ၸဝ်ႈႁႆၵူဝ်းၼႃႈ မၼ်းဢမ်ႇၸႂ်ႈၸဝ်ႈဢၼ်တေႁဵတ်းတႃႇၵူၼ်းမိူင်း ႁႂ်ႈမၢၵ်ႈမီးလီပဵၼ်ၶိုၼ်ႈယႂ်ႇ ႁဵတ်းႁႂ်ႈၵူၼ်းမိူင်းၵတ်းယဵၼ်လႆႈလူး။ မၼ်းပဵၼ်ၸဝ်ႈႁႆၵူဝ်း ဢၼ်ပိူၼ်ႈဝႃႈၼၼ်ႉၵူၺ်းၼႃႈ။ လွင်ႈလၢႆးပၢႆးမၢၵ်ႈမီးဢမ်ႇႁူႉ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ မိူင်းဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉ ပိူၼ်ႈတေၶိုၼ်ႈၵႂႃႇႁဵတ်းႁိူၼ်းယူႇၼိူဝ်ၵၢင်ႁၢဝ်။ ႁဝ်းသမ်ႉမႃးၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁိမ်ပွတ်းၼၼ်ႉ ၵႂႃႇဢဝ်ၼႃႈတီႈၼၼ်ႉ ၵႂႃႇႁဵတ်းၸိူင်ႉၼႆ ၵႂႃႇယိုဝ်းပႅတ်ႈဢၼ်ၼၼ်ႉ ၵႂႃႇပေႃႉပႅတ်ႈဢၼ်ၼႆႉ ႁဵတ်းၼႆယူႇတိၵ်းတိၵ်းၼႆႉ မၼ်းတေ မိူဝ်ႈလႂ်မၼ်းတေၶိုၼ်ႈယႂ်ႇပဵင်းပိူၼ်ႈဝႃႈ။ ပိူၼ်ႈပေႃးၶိုၼ်ႈၵႂႃႇႁွတ်ႈၵၢင်ႁၢဝ် သူတိုၵ်ႉပႆလီၼႆႉ တိုၵ်ႉႁႃလႆႈၶီႇၵႃး ၵူၺ်းပေႃးမႃးႁၢႆမႅၼ်ႈႁႅၼ်ႇ မွၵ်ႈၵႃႈၼႆႉ လၢႆဝႃႈမၼ်းၶိုၼ်ႈသၢင်ႈၶိုၼ်ႈသုင်ႁေ ပွၵ်ႈၼႆႉ ၵွပ်ႈပိူဝ်ႈဝႃႈ လွင်ႈမႅၼ်ႈႁႅၼ်ႇ ဢမ်ႇမီးပၢႆးပိင်ႇၺႃႇ ၼႂ်းမိူင်းတႆးၼၼ်ႉ ၶူဝ်းၶွင် ၼိူဝ်လိၼ်တႂ်ႈလိၼ် မီးတင်းၼမ်။ ၵူၺ်းၵႃႈ သူဢမ်ႇႁူႉတၵ်းတီႈတေဢဝ် ဢမ်ႇႁူႉတၵ်းတီႈတေပွႆႇဝၢင်း ပွႆႇပၼ်ႁႂ်ႈၵူၼ်းမိူင်းႁဵတ်းလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၶႄႇၶဝ် ၶဝ်ႈမႃးဢုမ်ဢိုၼ်ဝႆႉယူႇၼႆႉ ၵွပ်ႈသင်လႃႇၼႆ ၵွပ်ႈသၽေး ၵွပ်ႈသၽႃႇဝမိူင်းတႆး မၼ်းၶႅမ်ႉလႅပ်ႈ။ ၶူဝ်းၶွင်သၽႃႇဝမိူင်းတႆးၼႆႉ ဢဝ်သူင်ႇၶဝ်ႈမိူင်းၶႄႇၼၼ်ႉ ၸွင်ႇႁၼ်ၼႄႇ၊ ၸွင်ႇၵူၼ်းမိူင်းႁမ်ႉလႆႈႁပ်ႉၽွၼ်းလီသင်ၼႄႇ၊ ၸွင်ႇၵူၼ်းမိူင်းႁမ်ႉလႆႈ ၼမ်ႉတွၼ်းမၼ်း တီႈဢၼ်လဝ်ႈပၢၼ်ႇပိူၼ်ႈမႃးဢဝ်ၶွင်ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈၵႂႃႇၼၼ်ႉၼႄႇ။ ဢၼ်ၼႆႉ ၸွင်ႇသူယၢမ်ႈဝူၼ်ႉထိုင်ႁႃႉ၊ ၸွင်ႇသူယၢမ်ႈဝူၼ်ႉလႆႈႁႃႉ၊ ဢၼ်ၼႆႉႁႃႉၼႃႇ။ ၵွပ်ႈပိူဝ်ႈဢမ်ႇမီးတၢင်းဝူၼ်ႉ ဢမ်ႇမီးတၢင်းၸဵၼ်းၸႃး ဢမ်ႇမေႃႁဵၼ်းႁူႉ ဢဝ်လွၵ်းလၢႆးၶီႈၶၢၼ်ႉၼႆႉ သမ်ႉၶႂ်ႈလႆႈငိုၼ်း၊ လွၵ်းလၢႆးၶီႈၶၢၼ်ႉ သမ်ႉၶႂ်ႈလႆႈငိုၼ်း ၸိူင်ႉႁိုဝ်လႃႇ။ ဢဝ်လွၵ်းလၢႆးမိူၵ်ႈ ႁဵတ်းတိုၵ်းလေႃႇၵူၼ်းမိူင်း ယွၼ်းၶွၼ်ႇ ယွၼ်းၵူႈသမ်သႅၼ်းပိူင်။ ယွၼ်းၵူႈသမ်သႅၼ်းပိူင် ယွၼ်းၵူႈသမ်သႅၼ်းပိူင် ဢမ်ႇပၼ်ဢမ်ႇလႆႈ ဝၼ်းၼၼ်ႉဝၼ်းၼႆႉ တေလႆႈသၢင်ႈ။ ၵူၺ်းၵႃႈ ဢၼ်ပိူၼ်ႈမႃးဢဝ်ၶွင်ၽႅၼ်ႇလိၼ်မႄႈမိူင်းတႆးၵႂႃႇၼၼ်ႉတႄႉ ဢမ်ႇႁူႉယဝ်ႉ။ ၽႂ်ၶႂ်ႈဢဝ်ဢဝ် ပေႃးၵဝ်လႆႈၵိၼ် တႃႇလဵင်ႉလုၵ်ႈလဵင်ႉမေးၵဝ်ၵေႃႈပေႃးၼႆ။ ဢၼ်ၼႆႉမၼ်းပွင်ႇဝႃႈ ၵူၼ်းၶီႈၶၢၼ်ႉ ဢၢႆႈဢိုၼ်ဢိူဝ်ႈသဝ်းၼၢဝ်ဢဵၼ်ယၢဝ်း ၶႂ်ႈမီးငိုၼ်းၸိူင်ႉပိူၼ်ႈ။ ၵူၺ်းၵႃႈ ဢွၵ်းဢေႃဢၼ်ၶႂ်ႈမီးငိုၼ်းၸိူင်ႉပိူၼ်ႈၼၼ်ႉ သမ်ႉၶၢၼ်ႉၼႃႇ။ တိၼ်မိုဝ်းပိူၼ်ႈၵေႃႈ ပၼ်မႃးၸွမ်းၵၼ်မူတ်းဢႃႈ။ ၵူၼ်းႁဝ်းၵိူတ်ႇမႃးၼိုင်ႈၵေႃႉၼႆႉ တိၼ်မိုဝ်းၵေႃႈ ပိူၼ်ႈပၼ်မႃး 10 ၼိဝ်ႉမိူၼ်ၵၼ်၊ တိၼ်ၵေႃႈ 10 ၼိဝ်ႉမိူၼ်ၵၼ်ၼႃႇ။ ၵူၺ်းဢၼ်ပိူၼ်ႈပၼ်မႃးလႄႈ မၼ်းပဵင်းၵၼ်ၼၼ်ႉ ဢွၵ်းဢေႃၼႆႉၼႆႉ ၼႃႇ တေလၢတ်ႈၼႄႁေ ဢွၵ်းဢေႃသူၼၼ်ႉ မၼ်းမီးတႃႇတေပေႉၵိၼ် တႃႇတေၸဵၼ်းၸႃးလႆႈ ဝူၼ်ႉလႆႈဝႃႈ ဢေႃႈ ၶူဝ်းၶွင်ၼႂ်းၽႅၼ်ႇလိၼ်သၽႃႇဝမိူင်းတႆးႁဝ်းၼႆႉ မၼ်းပဵၼ်ငိုၼ်းပဵၼ်ၶမ်းလၢႆလၢႆဢူၺ်းၼႆ။ လဝ်ႈပၢၼ်ႇၶႄႇပိူၼ်ႈမႃး မႄးမႃး တႅပ်းမႃးဢဝ်ၵႂႃႇမိူင်းၶႄႇ မႃးၵႂႃႇႁဵတ်းတၢင်းႁၢင်ႈလီမိူင်းပိူၼ်ႈၼႆႉ ၼမ်ၵႃႈႁိုဝ်ၼႆ။ ဢွၵ်းဢေႃသူတမ်ႇဝူၼ်ႉလႆႈၸိူဝ်းၼႆႉ သမ်ႉမႃးၼႃႈတီႈသွၼ်ႉဢိူဝ်ႈ ၼႃႈတီႈပွတ်းၼၼ်ႉပွတ်းၼႆႉဢိူဝ်ႈ ႁဵတ်းၼၼ်ယူႇတိၵ်းတိၵ်း။ လွင်ႈဢၵျၢင်ႉတၢင်းယၢမ်ႈၸိူဝ်းၼႆႉ ပႅတ်ႈၵေႃႈပႅတ်ႈဢႃႈ ၼႃႇ။ ပေႃးဢမ်ႇပႅတ်ႈၵေႃႈ ဢသၢၵ်ႈသၢႆၸႂ်သူၵေႃႈ သုတ်းသဵင်ႈၵႂႃႇၵေႃႈ လုၵ်ႈလၢၼ်သူၵေႃႈ တေၶိုၼ်ႈမႃးတႅၼ်းၵေႃႈ တေပဵၼ်ဢၢႆႈပႅတ်ႈလၢႆ ဢၢႆႈဢဵၼ်ယၢဝ်းသဝ်းၼၢဝ်း မိူၼ်ၸိူင်ႉသူၼႆႉၵူၺ်း ၼႃႇ။ ၽူႈဢူၼ်ႁူဝ်မၢင်ၸုမ်းၶႃႈၼႆႉ လၢတ်ႈၼႄလွင်ႈတႄႉၼၼ်ႉ ယႃႇပေၽိတ်းၸႂ်ၶႃႈ။ ပေႃးပိူၼ်ႈလၢတ်ႈလွင်ႈလႃႇလွင်ႈပွင်ႇ ဢမ်ႇမီးၼမ်ႉမီးတူဝ်ၼႆ ၸွင်ႇၵွႆႈၽိတ်းၸႂ်ၶႃႈၼႃႇ။ ဢၼ်လွင်ႈတၢင်းႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပိူၼ်ႈၶိုၼ်ႈတေၶိုၼ်ႈၵႂႃႇႁဵတ်းႁိူၼ်းၼိူဝ်ၵၢင်ႁၢဝ်ၼၼ်ႉ မႂ်းတိုၵ်ႉလႆႈၶီႇၵႃး ၵႃးၼၼ်ႉဢွၵ်ႇမႃးမႂ်ႇ ၵႃးၼႆႉဢွၵ်ႇမႃး လဝ်ႈပၢၼ်ႇၵႃႈယႃႈ မႂ်းတေဝႃႈၵတ်ႉၶႅၼ်ႇဢဝ်ၼႆ။ ၵူၺ်းၵႃႈ ပေႃးမႂ်းဝႃႈ လႆႈပဵၼ်လူင်ပွင်ၸိုင်ႈမိူင်းတႆး ၽႅၼ်ႇလိၼ်မႄႈမိူင်းတႆးႁဝ်း မီးၽူႈဢုပ်ႉပိူင်ႇ ၽူႈၵုမ်းၵမ် ဢဝ်ၵၢင်ၸႂ်ၵူၼ်းမိူင်းဝႃႈ ဢဝ်ၵၢင်ၸႂ်ၵူၼ်းမိူင်းတင်းၼမ် လိူၵ်ႈတင်ႈ တွတ်ႈၶႅပ်းပၢင်ၸႂ်ပၼ်ၼႆ။ ဢၼ်ၼႆႉဢႃႈ ၽႅၼ်ႇလိၼ်ႁဝ်းၵေႃႈတေႁိူဝ်ႈႁိူင်း ၵူၼ်းမိူင်းၵေႃႈတေလႆႈၵတ်းယဵၼ် ၽေးၶဵၼ်ႁဝ်းၵေႃႈတေၼမ်ဢႃႈ ၵမ်းၼႆႉ။ ဢမ်ႇလူဝ်ႇဝႃႈ ၸုမ်းၼၼ်ႉၸုမ်းၼႆႉ တေလႆႈၵူဝ်ဢႃႈ ႁဝ်းတေလႆႈၵူဝ်ၸုမ်းၼၼ်ႉဢႃႈ ႁဝ်းတေလႆႈၵူဝ်ၸုမ်းၼႆႉ ၵူဝ်ၸုမ်းၼၼ်ႉမႃးႁေႃႈၵူၼ်းႁဝ်းၶိုၼ်ႈၵႃးပေႃးတႅၵ်ႇၼႆ ဢမ်ႇလႆႈဝႃႈယဝ်ႉဢႃႈ ၼႃႈ ဢမ်ႇလႆႈဝႃႈယဝ်ႉ။ ၵမ်းၼႆႉ ဢၼ်ၼႆႉ တမ်ႈဝူၼ်ႉလႆႈ ပိူၼ်ႈႁေႃႈၵူၼ်းႁဝ်းၶိုၼ်ႈၵႃးပေႃးတႅၵ်ႇၼႃႇသေသတ်းသမ်ႉ တိုၵ်ႉဝႃႈ တၢင်းၸဵၼ်းၸႃးဢိူဝ်ႈ တၢင်းယဵၼ်းဢိူဝ်ႈ ၵၼ်ဢိူဝ်ႈ လွၵ်းလၢႆး ဢၼ်လူဝ်ႇလႆႈမေႃယူႇမေႃၵိၼ်ဢိူဝ်ႈ မိူၼ်ၸိူင်ႉၼင်ႇ ၽၢႆႇၶၢဝ်ႇ ၽူႈၶၢၼ်ပၢၵ်ႇသူလၢတ်ႈၼၼ်ႉ လွၵ်းလၢႆးဢၼ်ငိူဝ်ႈငႃႈ ဢဵၼ် မေႃပႅတ်ႉမေႃလႅၼ် ဢမ်ႇမီးသင်တႃႇတေၵႄႈတူဝ်ယဝ်ႉၼႆလႄႈ ၸင်ႇၵွႆႈဢွၵ်ႇမႃးလၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈၼၼ်လႄႈ ၸၢတ်ႈပၢၼ်တႆးၶီႈၶႃႈ ဢၼ်သူႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင်ၼၼ်ႉ မၼ်းတေပူၼ်ႉလွတ်ႈဢွၵ်ႇတႆးၶီႈၶႃႈ သိုၵ်းၸၢဝ်းၶိူဝ်းလႆႈမိူဝ်ႈလႂ်ၼႆ ၶိုၼ်းဝူၼ်ႉတူၺ်းၶႃႈလႄႈ ၼႃႈ ၶိုၼ်းဝူၼ်ႉတူၺ်းၶႃႈလႄႈ။ ၵွပ်ႈပိူဝ်ႈလၢႆးဝူၼ်ႉလၢႆးၸဵၼ်းၸႃးၼၼ်ႉၼႆ မၼ်းလူဝ်ႇလႆႈမီးၵူၼ်းဢၼ်မီးဢွၵ်းဢေႃလီ။ မိူဝ်ႈလဵဝ် ၵူၼ်းဢၼ်ယူႇဝႆႉၼႂ်းၸုမ်းမႅင်းမူၼ်းတွမ်ၶီႈၶဝ်ၼႆႉ ဢွၵ်းဢေႃလီဢမ်ႇမီးယူႇ။ ၵွပ်ႈပိူဝ်ႈဝႃႈ ၵိၼ်ယႃႈ ယႃႈၸၵႃႉယႃႈၼႆႉ ၵိၼ်ၵူႈမဵဝ်းလႄႈ ဢဝ်ဢွၵ်းဢေႃၼၼ်ႉ လႃႈလိူဝ် ဢဝ်ပဵၼ်ဢွၵ်းဢေႃၶီႈလိူဝ်ၵႂႃႇပႅတ်ႈ။ ဢွၵ်းဢေႃၶီႈလိူဝ်ၼႆႉ ၸႂ်ႉသင်လႆႈၶႃႈ။ လိူဝ်ၼႆႉ ပိူၼ်ႈလိူဝ်ဢဝ်မႆႉဢၼ်လီလီမၼ်းႁေၵေႃႈ ၶီႈမၼ်းၼၼ်ႉ ပိူၼ်ႈပႅတ်ႈၵေႃႈ ဢမ်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ပိူၼ်ႈဝႃႈ ႁွင်ႉဝႃႈ ဢွၵ်းဢေႃၶီႈလိူဝ် ဢွၵ်းဢေႃၶီႈလိူဝ်ၼႆၶႃႈ ဝႃႈၼၼ်။ ၸွင်ႇႁူႉၸၵ်းတီႈပွင်ႇမၼ်းၶႃႈႁိုဝ်။ ပေႃးငဝ်းလၢႆးဢၼ်ပိူၼ်ႈႁဵတ်း ပိူၼ်ႈသင်ႇသမ်ႉဝႃႈ ၵူၼ်းမိူင်းၼႆႉ မေႃလႃႇမေႃပွင်ႁဝ်းၵူၺ်းလူင် မေႃတူၺ်း မေႃၶႂ်ႈႁဵတ်းသိုၵ်း ႁဵတ်းသိုၵ်းယဝ်ႉ မၼ်းဢဝ်ႁူမ်ႇလူမ်ႈပၼ်ၵူၼ်းမိူင်း မႂ်းတေႁဵတ်းသင် ႁႃး ႁဵတ်းသိုၵ်းပႂ်ႉႁၢပ်ႇႁူဝ်ပေႃႈႁူဝ်မႄႈမႂ်းၶဝ်ႈႁဵဝ်ႈၼႃႇ ပေႃးပိူၼ်ႈဝႃႈၼႆၼႃႇ သမ်ႉတေၽိတ်းၸႂ်ထႅင်ႈၵေႃႈဝႃႈ သမ်ႉတေၽိတ်းၸႂ်ထႅင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈယူႇၼႆႉၼႆႉ မၼ်းၸႂ်ႈပုၼ်ႈၸႃႇသုၼ်ႇတူဝ်ၵဝ်ၶႃႈၵူၺ်း။ ပုၼ်ႈသုၼ်ႇတူဝ်ၵဝ်ၶႃႈၼႆႉ လၢတ်ႈၵေႃႈလႆႈၵိၼ် လၢတ်ႈၵေႃႈလႆႈၵိၼ်ၶႃႈ ၼႃႇ။ ၵူၺ်းၵႃႈ ၵူၼ်းမိူင်းဢၼ်တုၵ်ႉၶ ဢၼ်လႆႈပၢႆႈ ဢၼ်ပၢႆႈယဝ်ႉ ပိူၼ်ႈဢဝ်မၢၵ်ႇယုပ်ႈ ၾႆးၽဝ်ပဵၼ်ႁိူၼ်းၶဝ် ပေႃးပွၵ်ႈမိူဝ်းၶိုၼ်း ဢဝ်ၵိုတ်းၽဝ်မၼ်းၵူၺ်း။ ၼႂ်းၸုမ်းၶူဝ်းၶဵဝ် ဢဝ်ဢီႈသင်ပၼ်လႆႈၶႃႈလႃႇ။ ဢဝ်ႁႄႉၵင်ႈပၼ်သင်ပၼ်လႆႈလႃႇ။ လွၵ်းလၢႆးပၢႆးမၢၵ်ႈမီးသမ်ႉ ဢဝ်တီႈၵူၼ်းမိူင်းယူႇတိၵ်းတိၵ်း။ လွၵ်းလၢႆးတႃႇတေလႆႈသတ်းသႂ်ႇလႆႈၵိၼ်ၼၼ်ႉသမ်ႉ ဢဝ်တီႈၵူၼ်းမိူင်းယူႇတိၵ်းတိၵ်း။ ပေႃးၵူၼ်းမိူင်းတုၵ်ႉၶသမ်ႉ တူဝ်ၽႂ်တူဝ်မၼ်း။ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈမႃးတုၵ်ႉၶ ပေႃးၼႆၸိုင် ၽွမ်ႉတႃႇတေဢဝ်ၵႃးၵႂႃႇႁပ်ႉသူင်ႇထိုင်တီႈ။ ဢၼ်ၼႆႉမၼ်းပွင်ႇဝႃႈ ၼႂ်းၸုမ်းၶီႈၶႃႈၸိူဝ်းၼႆႉ ၽႂ်တေၶႂ်ႈႁဵတ်းသိုၵ်းလႃႇ။ ဢၼ်ၵႂႃႇႁဵတ်းသိုၵ်းၼၼ်ႉၵေႃႈ မၼ်းဢမ်ႇလိူဝ်လႆႈတၢင်းမိူၵ်ႈလႄႈ မၼ်းၵႂႃႇၵေႃႈယူႇ။ ဢၼ်ၼႆႉ လူဝ်ႇလႆႈၸဵၼ်းၸႃးၶႃႈဢေႃႈ။ ပေႃးဝႃႈ ငဝ်းလၢႆးဢၼ်တီႈႁဝ်းၶႃႈလၢတ်ႈယူႇၼၼ်ႉလႄႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်လႃႇၼႆ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉ ဢမ်ႇမီးၽွၼ်းလီသင်ယဝ်ႉ။ ၼႂ်းၸုမ်းသူၼႆႉ ၵိၼ်ယိူဝ်ႈလၢႆလၢႆႁႃႉ ဢမ်ႇၵိၼ်ၶဝ်ႈႁႃႉၼႆ ၸွင်ႇမီးၽႂ်တွပ်ႇပၼ်လႆႈၶႃႈ။ ဢမ်ႇမီးၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်တီႈၵိၼ်ၶဝ်ႈယဝ်ႉ သမ်ႉမီးဢွၵ်းဢေႃ သမ်ႉတေၵိၼ်ႁႂ်ႈမၼ်းပိူင်ၶဝ်ႈသုၵ်းႁႅင်းၶႃႈ။ ၶွင်ၼႂ်းမိူင်းတႆးၼႆႉ ႁဝ်းဢမ်ႇလူဝ်ႇလႆႈဢဝ်ၼိူဝ်ၵူၼ်းမိူင်းတႆးလူး၊ ႁဝ်းဢမ်ႇလူဝ်ႇလႆႈၽုၵ်ႇမဵတ်ႉၶဝ်ႈ မဵတ်ႉၶဝ်ႈၵၢပ်ႇ မဵတ်ႉၽူႈလိၼ်ဝႆႉၼိူဝ်လင်ၵူၼ်းမိူင်းလူး ၼႃႈ။ ပေႃးမီးဢွၵ်းဢေႃ ၵွပ်ႈပိူဝ်ႈၼၼ်လႄႈ ဢွၵ်းဢေႃၼၼ်ႉ မၼ်းၸႂ်ႉဢမ်ႇလႆႈယဝ်ႉ။ ၵွပ်ႈပိူဝ်ႈဝႃႈ ပဵၼ်ဢွၵ်းဢေႃၶီႈယႃႈ။ ၼႂ်းဝၼ်းမိူဝ်ႈၼႆႉသမ်ႉ လိုပ်ႈၵူၼ်းဝၢၼ်ႈၵူၼ်းမိူင်း ပၢႆႈၵႂႃႇတၢင်းၼၼ်ႉ ပၢႆႈၵႂႃႇတၢင်းၼႆႉ ႁဵတ်းၼၼ်ယူႇတိၵ်းတိၵ်းလႄႈ မၼ်းၸင်ႇဝႃႈ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ၊ ဢမ်ႇၸၢင်ႈဢဝ်ၶၢဝ်းယၢမ်းသင်ယဝ်ႉ တႃႇတေမႃး တုၵ်ႉတၵ်ႉလၢတ်ႈတေႃႇၵၼ် မႃးပွင်ႇလၢတ်ႈၼႄပီႈၼွင်ႉၵူၼ်းမိူင်း ႁႂ်ႈပေႃးလႆႈယူႇၵတ်းယူႇယဵၼ်ၼၼ်ႉ ဢမ်ႇၸၢင်ႈမီးသင်ယဝ်ႉ။ ဢၼ်ၼႆႉၶႃႈၼႃႈ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ပိူၼ်ႈႁဵတ်းယူႇၼႆႉ သမ်ႉဝႃႈ ပဵၼ်ၵၢၼ်ႁဝ်း ၵၢၼ်သူႁဵတ်းၵၢၼ်သိုၵ်း ႁႅင်းသူဢမ်ႇတိုၵ်းဢႃႈ ၽူႈၶဵၼ် ပေႃးတဵမ်ႁူဝ်တဵမ်ဝၢၼ်ႈတဵမ်မိူင်းသူၼၼ်ႉ ၼႃႈ။ တဵမ်ဝၢၼ်ႈတဵမ်မိူင်းၼၼ်ႉ သူဢမ်ႇတိုၵ်းလႃႈ။ ၵူၺ်းၵႃႈ ႁဵတ်းသိုၵ်းတႃႇတေပေႉၵိၼ်ၵူၼ်းမိူင်းၵူၺ်းတႄႉ မိူဝ်းႁဵတ်းၵူၼ်းလွႆးသိၼ်ႈပိူၼ်ႈႁေလႃႈဝႃႈ ၼႃႈ။ ယႃႇပေႁဵတ်းဢဝ်လႃႈသိုၵ်း ၵမ်ၵွင်ႈယဝ်ႉ တႃႇတေတိုၵ်းၽူႈၶဵၼ်သမ်ႉ ငဝ်ႈၼဵၼ်လႆႈၼႄႇ ပႆယိုဝ်းႁူးၵူၼ်းမိူင်းၼႆလႃႈ ၼႃႈ။ ဢမ်ႇၼၼ်ၵေႃႈ ပႆၸၢမ်းတၢင်းမႅၼ်ႈ ၵွင်ၶီႈႁႅင်ႈတၢၵ်ႇလႅတ်ႇၼၼ်ႉၵေႃႈလႃႈ ၼႃႈ။ တေလၢတ်ႈၼႄ လၢတ်ႈဢဝ်ၵုသူဝ်ႇမၼ်းၼႆႉ ပေႃးသူဢမ်ႇႁူႉၵေႃႈ ဢၼ်သူမႃးယိုဝ်းၵူၼ်းမိူင်းတၢႆၼၼ်ႉ တေႃႇမၼ်းဢႃႈ ယိုဝ်းၵူၼ်းမိူင်းတၢႆၼိုင်ႈၵေႃႉၼၼ်ႉ ပိူၼ်ႈလဵင်ႉၶဝ်ႈမၼ်းမႃး သဵင်ႈလၢႆယွင်ႈလၢႆယေး ပိူၼ်ႈလႆႈၵႂႃႇယွၼ်းၶဝ်ႈတပ်ႉသိုၵ်းမႃးၵိၼ်လူး။ ၼႂ်းဝၼ်းမိူဝ်ႈၼႆႉ ပၢႆးမၢၵ်ႈမီးသမ်ႉ ဢဝ်တီႈၵူၼ်းမိူင်း၊ ဢၼ်လူဝ်ႇလႆႈႁႅမ်တၢႆၵေႃႈ သမ်ႉပဵၼ်ၵူၼ်းမိူင်း။ တၢင်းၸဵၼ်းၸႃးမႂ်း မီးၸိူင်ႉၼႆၵူၺ်းႁႃႉ၊ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆ။ တၢင်းဝူၼ်ႉမႂ်း မီးၵႃႈၼၼ်ႉၵူၺ်းႁႃႉ၊ ပဵၼ်တပ်ႉသိုၵ်း ဢၼ်ဝႃႈ ၵဵပ်းဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇပၼ်တၢင်းႁူႉတၢင်းႁၼ်၊ ပၼ်တၢင်းႁူႉတၢင်းႁၼ် သွၼ်ပၼ်လွင်ႈငိူင်ႉငိူဝ်ႈ ဢၼ်မႂ်းယၢမ်ႈပဵၼ်မႃးၸိူဝ်းၼၼ်ႉၵူၺ်းယဝ်ႉ။ ၶႃႈၶႂ်ႈဝႃႈၼႆၵႂႃႇ တီႈပွင်ႇမၼ်း ဢၼ်ပိူၼ်ႈမီးပၢႆးပိင်ႇၺႃႇတႄႉ ၼင်လိၼ်တီႈလႂ်လီ တီႈလႂ်မီး ဢၼ်ၶူဝ်းၶွင်တႂ်ႈလိၼ်ၼိူဝ်လိၼ် ပိူၼ်ႈၵႃႈလႂ်မီးၶႅမ်ႉ ပိူၼ်ႈၶတ်းၸႂ်ၵႂႃႇဢဝ်ပႅတ်ႈ၊ ပိူၼ်ႈၶတ်းၸႂ်ၵႂႃႇဢဝ်ပႅတ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉဢႃႈ ၼႂ်းၸုမ်းသူႁဵတ်းသင်လႆႈ လိူဝ်သေတၢင်လဝ်ႈ သင်လဝ်ႈ ႁႃတၢင်းၽိတ်းၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈ ပွတ်းၼိုင်ႈယဝ်ႉပွတ်းၼိုင်ႈ ပွတ်းၼိုင်ႈႁၢမ်းၵႂႃႇထႅင်ႈပွတ်းၼိုင်ႈ ပွတ်းၼိုင်ႈႁၢမ်းၵႂႃႇထႅင်ႈယဝ်ႉပွတ်းၼိုင်ႈ ပိူၼ်ႈႁွင်ႉသိုၵ်းယူႇႁႃႉ ၸိူင်ႉၼႆ။ ပိူၼ်ႈႁွင်ႉဢၢႆႈသၢင်လဝ်ႈ မီးႁိူၼ်းၵူၺ်းယဝ်ႉ ဝႃႈၼႆဝႃႈ။ မီးႁိူၼ်းသမ်ႉပၼ်ပိူၼ်ႈယူႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇသမ်ႉ ဢမ်ႇႁူႉတီႈပွင်ႇဝႃႈ ၵၢၼ်တီႈဢၼ်ႁဝ်းႁဵတ်းၼၼ်ႉ တေလႆႈႁဵတ်းသင်၊ တေလႆႈဢဝ်လွၵ်းလၢႆးၸိူင်ႉႁိုဝ်၊ တေလႆႈဢဝ်ၵၢၼ်ၵႄႈၶႆၸိူင်ႉႁိုဝ်၊ တေလႆႈမီးၸိူင်ႉႁိုဝ် ဢမ်ႇႁူႉၸၵ်း။ ဢၼ်လူဝ်ႇလႆႈသႄႉၼႆႉသမ်ႉ ပဵၼ်ၶူဝ်းလၢႆးလႄႈ ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်လူဝ်ႇလႆႈသႄႉၼႃႇ။ ၵူၺ်းၵႃႈ လွင်ႈတႄႉ ဢၼ်လူဝ်ႇလႆႈလၢတ်ႈၼၼ်ႉ ဢမ်ႇမီး။ လွင်ႈပႅတ်ႈလၢႆ လွင်ႈၵႅၵ်ႉ လွင်ႈဢၼ်ဢွၵ်းဢေႃတိုၼ်ႈတိုၼ်ႈၼၼ်ႉ ဝႆႉပၼ်ၼႂ်းၸုမ်းသူမူတ်းမူတ်းဢႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း ၼႂ်းလွၵ်းလၢႆးဢၼ်ပိူၼ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်သင်လႄႈ သူဢမ်ႇႁူႉလႃႇၼႆ ၵွပ်ႈပိူဝ်ႈ ၵူၼ်းၵိၼ်ယႃႈ ၵူၼ်းသူသမ်ႉၵိၼ်ယႃႈမဝ်းၵမ်ၼႆႉ မၼ်းပဵၼ်ၸိူင်ႉၼႆလႃႇလႃႇ။ ၶၢၼ်ႉသမ်ႉၶႂ်ႈမီးငိုၼ်း ၶၢၼ်ႉသမ်ႉၶႂ်ႈလႆႈငိုၼ်း ႁဵတ်းၼႆလႄႈ မၼ်းတေႁိုဝ်ယူႇလွတ်ႈလႆႈလႃႇ။ မၼ်းတေႁိုဝ်ယူႇလွတ်ႈလႆႈလႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇလွတ်ႈလႆႈၼႆႉ ၵွပ်ႈပိူဝ်ႈဝႃႈ ၸႂ်ႉတၢင်းမိူၵ်ႈႁေ ယူႇလွတ်ႈၵႂႃႇၵူၺ်း။ ပေႃးဢမ်ႇမိူၵ်ႈၵေႃႈ တေဢမ်ႇလႆႈမီးၶဝ်ႈၵိၼ်ယဝ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးဢမ်ႇၸႂ်ႉဢႃႇၼႃႇတၢင်းမိူၵ်ႈၵေႃႈ ၵူၼ်းမိူင်းၼၼ်ႉ ၶႂ်ႈဢွႆႇၶဝ်ႈယဝ်ႉ။ ၸွင်ႇႁူႉၼႄႇ။ ဢၼ်လႆႈသတ်းၶဝ်ႈယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၸႂ်ႉတၢင်းမိူၵ်ႈတေႃႇၵူၼ်းမိူင်းလႄႈ ၵူၼ်းမိူင်းၼၼ်ႉ ဢမ်ႇလိူဝ်လႆႈမၢၵ်ႇၵွင်ႈလႄႈ ၸင်ႇလႆႈဢဝ်ပၼ်ၵူၺ်း။ မႂ်းၸွမ်းပႆတိၼ်လၢႆႁေ ၶဝ်ႈမႃးယွၼ်းၵိၼ်တူၺ်းလႄႈ။ ပေႃးဝႃႈမႂ်းလႆႈဢသၢၵ်ႈသႂ်ႇတႄႉ မႂ်းၶိုၼ်းဢွၵ်ႇၵႂႃႇၶိုၼ်း။ ဢၼ်ပိူၼ်ႈၵူဝ်ၼႂ်းဝၼ်းမိူဝ်ႈၼႆႉ ပိူၼ်ႈၵူဝ်သင်ဢႃႈ၊ ပိူၼ်ႈၵူဝ်ၵူၼ်းတေႃႇၵူၼ်းဢႃႈ၊ ပိူၼ်ႈၵူဝ်ၵွင်ႈၵူၺ်း။ ၵွင်ႈသူၼၼ်ႉ မီးဝႆႉယိုဝ်းတႃႇပေႃႈမႄႈပီႈၼွင်ႉၵူၼ်းတႆးၵူၺ်း၊ ယိုဝ်းတႃႇၵူၼ်းမိူင်းတႆးတၢႆၵူၺ်း။ တႃႇၽူႈၶဵၼ်ၼၼ်ႉ ပၢၵ်ႇၵွင်ႈသူတိုၼ်းငဝ်ႈၼဵၼ်မၼ်းလၼ်ႇလႆႈၼႃႇ။ တေလၢတ်ႈၼႄ ၸုမ်းၵႃးပေႃးတႅၵ်ႉၼႆႉ မၼ်းပဵၼ်ၸိူင်ႉၼႆလၢႆလၢႆဢႃႈ။ ၵႃးပေႃးတႅၵ်ႉႁိုဝ် ၵႃးပေႃးတႅၵ်ႉ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉတႄႉ ၵမ်ၵွင်ႈပေႃးၸေႈမိုဝ်းၼႆတႄႉ ပၼ်ပိူၼ်ႈလိုပ်ႈၶိုၼ်ႈၵႃးၼၼ်ႉဢႃႈ။ ၵဝ်ၶႃႈဝူၼ်ႉမိူဝ်ႈလႂ် ၵဝ်ၶႃႈၸၢၼ်မိူဝ်ႈၼၼ်ႉ၊ ၵဝ်ၶႃႈႁၼ်မိူဝ်ႈလႂ် ၵဝ်ၶႃႈဢၢႆတႅၼ်းၸုမ်းသူမိူဝ်ႈၼၼ်ႉၼႃႇ ၼႃႇ။ သမ်ႉပၢႆၼႄဝႃႈ ၸႃႉသူၼႆႉ ပၢႆႈဝၢၼ်ႈပၢႆႈမိူင်းဢိူဝ်ႈ၊ ဢမ်ႇႁဵတ်းပၼ်ၸိူင်ႉၼၼ်ၸိူင်ႉၼႆဢိူဝ်ႈ၊ ဢမ်ႇၶႂ်ႈၸွႆႈၵၢၼ်ၸိူဝ်ႉၸၢတ်ႈဢိူဝ်ႈ။ ၵၢၼ်ၸိူဝ်ႉၸၢတ်ႈ မႂ်းလၢတ်ႈဝႆႉၼႃႇ သူပ်းမႂ်းၼၼ်ႉ ၵၢၼ်ၸိူဝ်ႉၸၢတ်ႈ ဢၼ်တေမႃးဢူမ်တီႈ ယွၼ်ႇယွၼ်ႇတီႈငၢမ်ႇၶၢၼ်ဝႆႉ ၸိူဝ်ႉၸၢတ်ႈမႂ်းၼႃႇ။ မႁႃႇလၢတ်ႈၵေႃႈ ပၢႆႈဢိူဝ်ႈ၊ ဢမ်ႇၶႂ်ႈၸွႆႈထႅမ်ၵၢၼ်ၸိူဝ်ႉၸၢတ်ႈဢိူဝ်ႈ၊ ယွပ်းဢဝ်ပေႃႈဢဝ်မႄႈၶဝ်မႃးဢိူဝ်ႈ၊ ဢဝ်မႃးႁုင်ၶဝ်ႈႁုင်ၽၵ်းဢႃႈ၊ မႂ်းမီးတိၼ်ၼႄႇ မႂ်းမီးမိုဝ်းၼႄႇ၊ ၶဝ်ႈၵေႃႈဢဝ်မႃးတီႈၵူၼ်းမိူင်း၊ ၽၵ်းၵေႃႈဢဝ်မႃးတီႈၵူၼ်းမိူင်း၊ ၽိုၼ်းၵေႃႈဢဝ်မႃးတီႈၵူၼ်းမိူင်း။ မႂ်းတိုၵ်ႉၶႂ်ႈပိူၼ်ႈၵႂႃႇႁုင်လဵင်ႉၶဝ်ႈ လဵင်ႉၽၵ်းမႂ်းယူႇ။ ၼႂ်းၸၢတ်ႈပၢၼ်မႂ်းၼၼ်ႉ မႂ်းတေဝူၼ်ႉဝႃႈ ၸၢတ်ႈပၢၼ်မႂ်းၼၼ်ႉ ပဵၼ်ၵူၼ်းၸၼ်ႉသုင်ၼႆႁႃႉ။ ပေႃးၵူၼ်းတင်းၼမ်တူၺ်းႁၼ်ၼႆ ၸၼ်ႉတႅမ်ႇလႄႈ ဢၢႆႈမိူၵ်ႈ ဢၢႆႈတိူၵ်ႈ ဢၢႆႈမီးတီႈယူႇတီႈၵိၼ်ၼႆ ၸွင်ႇမႂ်းႁူႉၼႄႇ ၼႃႇ။ ၼႂ်းဝၼ်းမိူဝ်ႈၼႆႉ ဢဝ်ပွတ်းပွတ်းၵၼ်ၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၶႃႈ။